ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ထိုင်မႃးတီႈသွၼ်လိၵ်ႈတႆး တွၼ်ႈ 27 တူဝ်ၽႅတ်ႈသဵင်လင်မႃႉၽႅတ်ႈၼႆႉၶႃႈၼေႃႈ။ တူဝ်ၽႅတ်ႈသဵင်လင်မႃႉၽႅတ်ႈ ၵ တင်း ဢႃပွတ်း မႃးလေႃးၵၼ် ယဝ်ႉၵေႃႈ မႃႉၽႅတ်ႈ ၵ ဢႃပွတ်း မႃႉၽႅတ်ႈ တေလႆႈဝႃႈၼႆၶႃႈၼေႃႈ။ ႁဝ်းမႃးဝႃႈတူၺ်းၸွမ်းၵၼ်ၶႃႈ။ ၵ ဢႃပွတ်း မႃႉၽႅတ်ႈ ၵၢမ်ႇ၊ ၵ ဢႃပွတ်း မႃႉၽႅတ်ႈ ယၵ်း ၵၢမ်ႇ၊ ၵ ဢႃပွတ်း မႃႉၽႅတ်ႈ ယၵ်းၸမ်ႈ ၵၢမ်ႈ၊ ၵ ဢႃပွတ်း မႃႉၽႅတ်ႈ ၸမ်ႈၼႃႈ ၵၢမ်း၊ ၵ ဢႃပွတ်း မႃႉၽႅတ်ႈ ၸမ်ႈတႂ်ႈ ၵၢမ်ႉ၊ ၵ ဢႃပွတ်း မႃႉၽႅတ်ႈ ယၵ်းၶိုၼ်ႈ ၵၢမ်ႊ။ ၵၢမ် ၵၢမ်ႇ ၵၢမ်ႈ ၵၢမ်း ၵၢမ်ႉ ၵၢမ်ႊ။ ၶ ဢႃပွတ်း မႃႉၽႅတ်ႈ ၶၢမ်၊ ၶ ဢႃပွတ်း မႃႉၽႅတ်ႈ ယၵ်း ၶၢမ်ႇ၊ ၶ ဢႃပွတ်း မႃႉၽႅတ်ႈ ယၵ်းၸမ်ႈ ၶၢမ်ႈ၊ ၶ ဢႃပွတ်း မႃႉၽႅတ်ႈ ၸမ်ႈၼႃႈ ၶၢမ်း၊ ၶ ဢႃပွတ်း မႃႉၽႅတ်ႈ ၸမ်ႈတႂ်ႈ ၶၢမ်ႉ၊ ၶ ဢႃပွတ်း မႃႉၽႅတ်ႈ ယၵ်းၶိုၼ်ႈ ၶၢမ်ႊ။ ၶၢမ် ၶၢမ်ႇ ၶၢမ်ႈ ၶၢမ်း ၶၢမ်ႉ ၶၢမ်ႊ။ င ဢႃပွတ်း မႃႉၽႅတ်ႈ ငၢမ်၊ င ဢႃပွတ်း မႃႉၽႅတ်ႈ ယၵ်း ငၢမ်ႇ၊ င ဢႃပွတ်း မႃႉၽႅတ်ႈ ယၵ်းၸမ်ႈ ငၢမ်ႈ၊ င ဢႃပွတ်း မႃႉၽႅတ်ႈ ၸမ်ႈၼႃႈ ငၢမ်း၊ င ဢႃပွတ်း မႃႉၽႅတ်ႈ ၸမ်ႈတႂ်ႈ ငၢမ်ႉ၊ င ဢႃပွတ်း မႃႉၽႅတ်ႈ ယၵ်းၶိုၼ်ႈ ငၢမ်ႊ။ ငၢမ် ငၢမ်ႇ ငၢမ်ႈ ငၢမ်း ငၢမ်ႉ ငၢမ်ႊ။ ပေႃးယဝ်ႉ ႁဝ်းၶၢမ်ႈၵႂႃႇ ၸ ၵေႃႈၶၢမ်ႈ သ ၶၢမ်ႈ ၶၢမ်ႈလူင်းၵႂႃႇ တေႃႇလ ၼႆၶႃႈၼေႃႈ။ လ ဢႃပွတ်း မႃႉၽႅတ်ႈ လၢမ်၊ လ ဢႃပွတ်း မႃႉၽႅတ်ႈ ယၵ်း လၢမ်ႇ၊ လ ဢႃပွတ်း မႃႉၽႅတ်ႈ ယၵ်းၸမ်ႈ လၢမ်ႈ၊ လ ဢႃပွတ်း မႃႉၽႅတ်ႈ ၸမ်ႈၼႃႈ လၢမ်း၊ လ ဢႃပွတ်း မႃႉၽႅတ်ႈ ၸမ်ႈတႂ်ႈ လၢမ်ႉ၊ လ ဢႃပွတ်း မႃႉၽႅတ်ႈ ယၵ်းၶိုၼ်ႈ လၢမ်ႊ။ လၢမ် လၢမ်ႇ လၢမ်ႈ လၢမ်း လၢမ်ႉ လၢမ်ႊ။ ဢ ဢႃပွတ်း မႃႉၽႅတ်ႈ ဢၢမ်၊ ဢ ဢႃပွတ်း မႃႉၽႅတ်ႈ ယၵ်း ဢၢမ်ႇ၊ ဢ ဢႃပွတ်း မႃႉၽႅတ်ႈ ယၵ်းၸမ်ႈ ဢၢမ်ႈ၊ ဢ ဢႃပွတ်း မႃႉၽႅတ်ႈ ၸမ်ႈၼႃႈ ဢၢမ်း၊ ဢ ဢႃပွတ်း မႃႉၽႅတ်ႈ ၸမ်ႈတႂ်ႈ ဢၢမ်ႉ၊ ဢ ဢႃပွတ်း မႃႉၽႅတ်ႈ ယၵ်းၶိုၼ်ႈ ဢၢမ်ႊ။ ဢၢမ် ဢၢမ်ႇ ဢၢမ်ႈ ဢၢမ်း ဢၢမ်ႉ ဢၢမ်ႊ။ ဢၼ်ၼႆႉပဵၼ်ပုၵ်ႈလူင်မၼ်းၵၼ်ၼေႃႈ။ ဝႃႈတူၺ်းတေႃႇသုတ်း ၵ တေႃႇထိုင် ဢ တင်း 19 တူဝ် ဝႃႈႁႂ်ႈသုတ်းၶႃႈၼေႃႈ။ ႁဝ်းမႃးတူၺ်းၶႅပ်းႁၢင်ႈၼႆႉ ပဵၼ်ဢီႈသင်ၼႆ ပဵၼ်ႁၢင်ႈၼမ်ႉၵၢမ်ႈၶႃႈၼေႃႈ။ ၼမ်ႉၵၢမ်ႈ ၼမ်ႉၶႅင် ဢၼ်ဝႃႈၼၼ်ႉၶႃႈၼႆႉ။ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ၼ မႃႉၽႅတ်ႈ ၸမ်ႈတႂ်ႈ ၼမ်ႉ၊ ၵ ဢႃပွတ်း မႃႉၽႅတ်ႈ ယၵ်းၸမ်ႈ ၵၢမ်ႈ၊ ၼမ်ႉၵၢမ်ႈ ႁဵတ်းၸိူင်ႉၼႆလေႃးၶႃႈၼေႃႈ။ ပေႃးယဝ်ႉၼႆၵေႃႈ ႁဝ်းမႃးဝႃႈတူၺ်းပုၵ်ႈဢွၼ်ႇမၼ်းၸွမ်းၵၼ် တွၼ်ႈၽိုၵ်းလူမၼ်းၸွမ်းၵၼ်ၼႆ။ ဢ ဝႃႉၽႅတ်ႈ ဢဝ်၊ မ ၵႆၶိုၼ်း ၸမ်ႈတႂ်ႈ မႆႉ၊ ဢဝ်မႆႉ။ င ဢႃပွတ်း မႃႉၽႅတ်ႈ ယၵ်းၸမ်ႈ ငၢမ်ႈ၊ ႁ ဢႃပွတ်း မႃႉၽႅတ်ႈ ႁၢမ်၊ ဢဝ်မႆႉငၢမ်ႈႁၢမ်။ မ ၵႆၶိုၼ်း ၸမ်ႈတႂ်ႈ မႆႉ၊ သ မႃႉၽႅတ်ႈ ၸမ်ႈတႂ်ႈ သမ်ႉ၊ မ ၵႆၶိုၼ်း ၸမ်ႈတႂ်ႈ မႆႉ၊ ၶ ဢႃပွတ်း မႃႉၽႅတ်ႈ ၶၢမ်၊ မႆႉသမ်ႉ မႆႉၶၢမ်။ ဢ ဝႃႉၽႅတ်ႈ ဢဝ်၊ တ ဢႃပွတ်း မႃႉၽႅတ်ႈ တၢမ်၊ ဢ မႃႉၽႅတ်ႈ ယၵ်း ဢမ်ႇ၊ လ လင်ၶၢတ်ႇၵႅၼ်ႇ လီ၊ ဢဝ်တၢမ်ဢမ်ႇလီ။ မ ၵႆၶိုၼ်း ၸမ်ႈတႂ်ႈ မႆႉ၊ ၸ ဢႃပွတ်း မႃႉၽႅတ်ႈ ၸၢမ်၊ မႆႉၸၢမ်၊ လ လင်ၶၢတ်ႇၵႅၼ်ႇ လီ၊ ဢ တိုတ်းသွင်တွင်ႇ ဝႃႉၽႅတ်ႈ ယၵ်းၸမ်ႈ ဢိူဝ်ႈ၊ မႆႉၸၢမ်လီဢိူဝ်ႈ။ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ တ လင်ၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ဝႆႉတီႈ၊ သ တိုတ်းသွင် သူ၊ ဝႆႉတီႈသူ၊ ၶ ဢႃပွတ်း မႃႉၽႅတ်ႈ ယၵ်းၸမ်ႈ ၶၢမ်ႈ၊ ဝႆႉတီႈသူၶၢမ်ႈ။ ဢဝ်မႆႉငၢမ်ႈႁၢမ်၊ မႆႉသမ်ႉမႆႉၶၢမ်၊ ဢဝ်တၢမ်ဢမ်ႇလီ၊ မႆႉၸၢမ်လီဢိူဝ်ႈ၊ ဝႆႉတီႈသူၶၢမ်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈ 27 ၶႃႈၼေႃႈ။ သုတ်းယဝ်ႉၶႃႈ တီႈၼႆႈၵၼ်ၼႆၶႃႈ။ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈတွၼ်ႈ 28 ၶႃႈ။ မႂ်ႇသုင်တင်းသဵင်ႈၶႃႈ။